တူၺ်းထႅင်ႈဝႃႈ ၶႄႇၼႆႉ ဝၼ်းမိူဝ်ႈၼႆႉ မိူင်းလႂ် ၶႂ်ႈသိမ်းဢႃႇၼႃႇ တေလႆႈတၢင်းၸွႆႈထႅမ်တီႈမိူင်းၶႄႇ။ ယုၵ်ႉတူဝ်ယၢင်ႇမိူင်းထႆး မိူင်းထႆးၼႆႉ ပေႃးဝႃႈမိူင်းထႆးၼႆႉ ၶႂ်ႈသိမ်းဢႃႇၼႃႇ မိူင်းထႆးၵေႃႈ တေလႆႈဢဝ်တၢင်းၸွႆႈထႅမ်တီႈၶႄႇဢႃႈ။ ယွၼ်ႉပိူဝ်ႈႁႃႉၼႆ ပေႃးဝႃႈမိူင်းထႆးၶဝ်ၼႆႉ ၶဝ်ယိုတ်း ပေႃးဝႃႈသိုၵ်းမႃးယိုတ်းဢႃႇၼႃႇၵူၼ်းမိူင်း ယိုတ်းဢႃႇၼႃႇလူင်ပွင်ၸိုင်ႈဢႃႈၼႆ ဢမေႇရိၵၢၼ်ႇၶဝ် တႃဝၼ်းတူၵ်းၶဝ်ၼႆႉ ၶဝ်ပိၵ်ႉပၢႆးမၢၵ်ႈမီးၵမ်းလဵဝ်ဢႃႈ။ ပေႃးၶဝ်ပိၵ်ႉပၢႆးမၢၵ်ႈမီးၵေႃႈ ပွင်ႇဝႃႈ သိုၵ်းထႆးဢၼ်မႃးယိုတ်းဢႃႇၼႃႇၼၼ်ႉၵေႃႈ ဢမ်ႇလႆႈတၢင်းယွမ်းႁပ်ႉ တေႃႇတၢင်းယူးရူပ်ႉလႄႈ တႃဝၼ်းတူၵ်းၶဝ် ၵေႃႈၵႃႈတေလႆႈၵႂႃႇၸူးၶႄႇ ဢဝ်တၢင်းၸွႆႈထႅမ်တီႈၶႄႇ။ ၵႃႈၼႆႉ ပေႃးဝႃႈၶႄႇၼႆႉ ပၼ်ႁႅင်းၽၢႆႇၽူႈမီးႁႅင်း ၽၢႆႇၽူႈလူင်ပွင်ၸိုင်ႈၼႆႉ ဢၼ်ပဵၼ်ၽူႈဢွၼ်ႇဢွၼ်ႇၼေႃႈ ဢၼ်ပဵၼ်ၽၢႆႇၶတ်းၶၢၼ်ႉ ၽၢႆႇသၢၼ်ၶတ်းၸိူဝ်းၼႆႉ တေဢမ်ႇၸၢင်ႈၶိုၼ်ႈမႃးပဵၼ်လူင်ပွင်ၸိုင်ႈလႆႈၼႃႇ။ ႁဝ်းၶႃႈယုၵ်ႉတူဝ်တႅၵ်ႈမၼ်းၼႃႇ မိူင်းထႆးၼႆႉ မၼ်းတေမီး ပႃႇတီႇၽိူဝ်ႇထႆးၼေႃႈ ပႃႇတီႇပရႃႉၸႃႇထိပတ်ႉ ပႃႇတီႇၽူမ်ႇၸႂ်ထႆးၼေႃႈ ပႃႇတီႇၵၢဝ်ႈၵႆၼႆၶႃႈၼေႃႈ။ ၵႃႈၼႆႉ ၽၢႆႇပႃႇတီႇၽလင်းပရႃႉၸႃႇရၢတ်ႈၶဝ် သင်သေၼႆႉ လႆႈတၢင်းၸွႆႈထႅမ်တီႈၶႄႇ၊ ၽၢႆႇၵၢဝ်ႈၵႆၶဝ်သမ်ႉ လႆႈတၢင်းၸွႆႈထႅမ်တီႈတႃဝၼ်းတူၵ်းႁႂ်ႈၼႆ။ ၵႃႈၼႆႉ ပေႃးဝႃႈ ၽၢႆႇၸဝ်ႈဢႃႇၼႃႇၶဝ်ၼႆႉ မႃးႁူမ်ႈမၼ်းသဵင်ႈသဵင်ႈၼႆ ဢဝ်မႃးၵူႈၽၢႆႇၵူႈၽၢႆႇ မႃးႁူမ်ႈမၼ်းၼႆ ၵႃႈၼႆႉ ပဵၼ်ၽၢႆႇလိူၵ်ႈတင်ႈ ဢွင်ႇပေႉယူႇသေတႃႉ ၵူၺ်းၵႃႈဝႃႈ မီးၽႂ်ၶဝ်ႈၵႂႃႇႁူမ်ႈမၼ်း တႃႇတေႁူမ်ႈၵႂႃႇတင်ႈလူင်ပွင်ၸိုင်ႈ။ ၵမ်းလိုၼ်းမႃးၵေႃႈ မၼ်းၵေႃႈလႆႈပဵၼ်ၽၢႆႇၶတ်းၶၢၼ်ႉသေဢမ်ႇၵႃးၼႆ ၵမ်းလိုၼ်းမႃး လႆႈထုၵ်ႇယႃႉပႃႇတီႇမၼ်းထႅင်ႈ လႆႈထုၵ်ႇတႅပ်းတတ်းတၢင်းၽိတ်းၵၢၼ်မိူင်း ၶၢဝ်းတၢင်း 10 ပီ 20 ပီထႅင်ႈၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈမၼ်းၼႄၸႅင်ႈလႅင်းဝႃႈ မိူင်းလႂ်ၽွမ်ႉတႃႇတေယိုတ်းဢႃႇၼႃႇဢမ်းၼၢတ်ႈၼႆ မိူင်းၼၼ်ႉတေလႅၼ်ႈႁႃမိူင်းၶႄႇ ၶႄႇလႄႈတေလႅၼ်ႈႁႃမိူင်းဢၼ်ယိုတ်းဢႃႇၼႃႇၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈယုၵ်ႉတူဝ်တႅၵ်ႈမၼ်းထႅင်ႈ မိူင်းမၢၼ်ႈႁဝ်းၶႃႈ မိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉၶႃႈၼေႃႈ။ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉၼႆ မိူဝ်ႈပၢၼ်ဢွင်ႇသၢၼ်းသူႉၵျီႇၼၼ်ႉ ဢဝ်တၢင်းၸွႆႈထႅမ်တီႈတႃဝၼ်းတူၵ်းၼႃႇ ထိုင်မႃးပၢၼ်မိၼ်းဢွင်ႇလႅင်ၼႆႉ ယိုတ်းဢႃႇၼႃႇယဝ်ႉၵေႃႈ ၵႂႃႇၸူးၶႄႇတဵမ်တဵမ်ဢႃႈၼႃႇ ၵႂႃႇၸူးၶႄႇတဵမ်တဵမ် ပေႃးဝႃႈၵႂႃႇၸူးၶႄႇၼႆၵေႃႈ ႁဝ်းၶႃႈႁၼ်ဢဝ်ၼႃႇ ၵၢၼ်မိူင်းႁဝ်း ၵၢၼ်သိုၵ်းႁဝ်း ၸၢဝ်းၶိူဝ်းၼင်ႇၵၼ်ၵေႃႈ ဢမ်ႇၸၢင်ႈၽွမ်ႉၵၼ်လႆႈ။ ၵမ်းၼႆႉ လူင်ပွင်ၸိုင်ႈၼၼ်ႉၵေႃႈ ဢမ်ႇမီးႁႅင်းလႆႈတႄႉတႄႉ ဢမ်ႇပဵၼ်လူင်ပွင်ၸိုင်ႈဢၼ်ၵႅၼ်ႇၶႅင်လႆႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမိူင်းၶႄႇၶဝ်ၼႆႉ ၶဝ်ပဵၼ်လွၵ်းလၢႆးလဵၼ်ႈၵၢၼ်မိူင်း မိူင်းႁဝ်းၶႃႈၼႆႉ ပဵၼ်ၽၢႆႇဢၼ်ပဵၼ်တႃဝၼ်းတူၵ်းၶဝ်မႃးၸွႆႈထႅမ်ၼႆႉ မၼ်းထိူင်းၼေႃႈ မၼ်းဢၼ်ၶႄႇၶဝ်မႃးၸွႆႈထႅမ်ၼႆႉ မၼ်းဝႆး မၼ်းၸမ်ၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸုမ်းလႂ် ၽွမ်ႉတႃႇတေၵူမ်ႈႁူဝ်တေႃႇၶႄႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸုမ်းၼၼ်ႉၵေႃႈ တေမီးႁႅင်းလႄႈ မီးငိုၼ်းၼႂ်းၵၢၼ်ၵႃႉၶၢႆ ယဝ်ႉၵေႃႈ ပေႃးမီးငိုၼ်းၵေႃႈ တေမီးႁႅင်းသိုၵ်းႁႅင်းၵွင်ႈ လွင်ႈဝႃႈၸိူင်ႉၼႆၼႆႉ ဢဝ်ဝႆႉတေႃႇလွင်းတေႃႇလူင်ပွင်ၸိုင်ႈ ၼင်ႇႁိုဝ်လူင်ပွင်ၸိုင်ႈၼၼ်ႉ တေဢမ်ႇၵႅၼ်ႇၶႅင်ပူၼ်ႉတီႈ ၼင်ႇႁိုဝ်မိူင်းၼၼ်ႉ တေဢမ်ႇၵတ်းယဵၼ်ၼႃႇ။ ပေႃးဝႃႈလူင်ပွင်ၸိုင်ႈၼၼ်ႉ ဢမ်ႇၵႅၼ်ႇၶႅင်ၼႆ ဝၢၼ်ႈမိူင်းၼၼ်ႉ ဢမ်ႇၵတ်းယဵၼ်လႆႈ ယွၼ်ႉပိူဝ်ႈႁၢင်ႈၼႆ မၼ်းတေမီးၸုမ်းဢွၼ်ႇၸုမ်းမိတ်ႈၵေႃႇတင်ႈတပ်ႉသိုၵ်းၶိုၼ်ႈတႄႉတႄႉ။ ၵမ်းၼႆႉ ပေႃးဝႃႈလူင်ပွင်ၸိုင်ႈၵႅၼ်ႇၶႅင်ႁႅင်းၼႃႇၼႆ ၸုမ်းဢွၼ်ႇၸုမ်းမိတ်ႈၸိူဝ်းၼၼ်ႉ ဢမ်ႇယုမ်ႇလႆႈၼႃႇ။ ပေႃးၸုမ်းဢွၼ်ႇၸုမ်းမိတ်ႈၸိူဝ်းၼၼ်ႉ ယုမ်ႇလႆႈၵေႃႈ မိူင်းၵေႃႈတေၵတ်းယဵၼ်ၼေႃႈ။ ယွၼ်ႉပိူဝ်ႈႁၢင်ႈၼႆ မၼ်း ပေႃးဝႃႈၸုမ်းဢွၼ်ႇၸုမ်းမိတ်ႈၸိူဝ်းၼၼ်ႉ ပေႃးဝႃႈၶဝ်ယုမ်ႇလႆႈၼႆ မၼ်းၵေႃႈတေဝၢင်းၵွင်ႈၵၢင်ႇမၼ်း တေဢမ်ႇမီးႁႅင်းသိုၵ်း တႃႇတေတေႃႇသူႈတေႃႇလူင်ပွင်ၸိုင်ႈ။ ၵမ်းၼႆႉ လူင်ပွင်ၸိုင်ႈၵေႃႈ တေၵုမ်းၵမ်လႆႈမူတ်းဢႃႈ။ ဝၢၼ်ႈမိူင်းၼၼ်ႉၵေႃႈ တေၵတ်းယဵၼ်ဢႃႈၼႃႇ။ လွင်ႈၵၢၼ်ၵႃႉၶၢႆၼၼ်ႉ တေဝႆႉတၢင်းၵမ်းလိုၼ်းၼႃႇ။ လွင်ႈၵတ်းယဵၼ်ၼၼ်ႉ မၼ်းတေၵတ်းယဵၼ်လႆႈ ပေႃးဝႃႈမၼ်းမီးၸုမ်း ပေႃးမီးလူင်ပွင်ၸိုင်ႈၵႅၼ်ႇၶႅင်။ ယွၼ်ႉပိူဝ်ႈမိူင်းႁဝ်းၶႃႈၼႆႉ ဢမ်ႇမီးလူင်ပွင်ၸိုင်ႈဢၼ်ၵႅၼ်ႇၶႅင်မႃးသေပၢၼ် တႄႉတႄႉဝႃႈဝႃႈ။ ယဝ်ႉၵေႃႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ ဢမ်ႇၵႅၼ်ႇၶႅင်လႆႈ တႄႉတႄႉဝႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်မိူင်းမိူင်းၶႄႇၼႆႉ မၼ်း ၽၢႆႇၼိုင်ႈၼႆႉၸွႆႈ ၽၢႆႇၼိုင်ႈၼႆႉတဵၵ်းဢႃႈ။ ပေႃးတဵၵ်းၵေႃႈ မၼ်းလႅပ်ႈလူမ်ႉဢဝ်ၼႆ မၼ်းၶိုၼ်းၸွႆႈႁႂ်ႈၼႆၼႃႇ။ ၵၢၼ်မိူင်းမိူင်းၶႄႇၼႆႉ မၼ်းႁဵတ်းၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼႆလႄႈ ႁဝ်းၶႃႈမႃးယုၵ်ႉတူဝ်တႅၵ်ႈမၼ်း တီႈငၢႆႈငၢႆႈၵေႃႈ ၼႂ်းမိူင်းတႆးႁဝ်းၶႃႈ ၼႂ်းမိူင်းတႆးႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇ မီးသၢမ်ၸုမ်းပီႈၼွင်ႉ ၵူဝ်းၵၢင်ႉ တင်း AA တင်းရၶႅင်ႇၼေႃႈ AA MNDAA ႁေ ယဝ်ႉၵေႃႈ TNLA ၼႆႉ ၶဝ်သၢမ်ၸုမ်းၼႆႉ တူၵ်းလူင်းလႆႈၸႂ်ၵၼ် တၢင်းၵၢၼ်သိုၵ်းၼႃႇ။ မၢတ်ႈယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်တင်းၼႃႇတူဝ်ႇဢႃႉၼႃႇ ၶဝ်ၼႆႉၽွမ်ႉမႃးတၢင်းၵၢၼ်သိုၵ်း။ ၽိူဝ်ႇၶဝ်တိုၵ်းပေႉလႆႈယဝ်ႉၼႆ ၶဝ်ၶိုၼ်းမႃးႁိမ်ၵၼ်ၶိုၼ်း။ ပေႃးၶဝ်ႁိမ်ၵၼ်ယဝ်ႉ ၵမ်းၼႆႉ ပေႃးၶဝ်ႁိမ်ၵၼ်ယဝ်ႉၼႆ ၵမ်းၼႆႉ ၵႂႃႇၶဝ်ႈလွၵ်းၶႄႇ ၵႂႃႇၶဝ်ႈလွၵ်းမၢၼ်ႈထႅင်ႈၼႃႇ။ ၵမ်းၼႆႉ ပေႃးဝႃႈၸုမ်းလႂ်ၽွမ်ႉ တွၼ်ႈတႃႇႁဵတ်းၸွမ်းၼင်ႇတီႈၶႄႇၶႂ်ႈပဵၼ် ပေႃးပေႉၵႂႃႇယဝ်ႉၵေႃႈ ႁႂ်ႈၶိုၼ်းၵိုတ်းၼႃႇ ယႃႇပေသိုပ်ႇတိုၵ်းၵႂႃႇထႅင်ႈ ယႃႇပေထိုင်တီႈႁတ်းတိုၵ်း ႁႂ်ႈလူင်ပွင်ၸိုင်ႈပေႃးလူမ်ႉၼႃႇ။ ပေႃးဝႃႈလူင်ပွင်ၸိုင်ႈလူမ်ႉၵႂႃႇ ပေႃးၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉ မၼ်းပႆႇၵႅၼ်ႇၶႅင်တႄႉတႄႉ မၼ်းဢုပ်ႉပိူင်ႇလႆႈတင်းသဵင်ႈ။ မိူင်းၼႆႉၵေႃႈတေသုၵ်ႉသၵ်ႉ လိူဝ်ၵဝ်ႇပၢႆးမၢၵ်ႈမီး ၶႄႇၵေႃႈတေဢမ်ႇၸၢင်ႈႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ၸင်ႇလႆႈဝႃႈ ယုၵ်ႉသိုၵ်းမၢၼ်ႈ တဵၵ်းၸၢဝ်းၶိူဝ်း ဢၼ်ၼၼ်ႉၼႆႉ လွၵ်းလၢႆးလဵၼ်ႈၵၢၼ်မိူင်းၶွင်မိူင်းၶႄႇၶႃႈ။ ပီႈၼွင်ႉၶဝ်တူၺ်းၶႃႈ ၶဝ် သီႇၸိၼ်ႉၽိင်ၼႆႉ ဝႃႈႁိုဝ်လႃႇၼႆ ၶႃႈ မိၼ်းဢွင်ႇလႅင်ၼႆႉ ၵႂႃႇထူပ်းၵၼ်တီႈမိူင်းမွတ်ႉသၵူဝ်ႇၼေႃႈ မိူင်းလူင်ၶွင်ရတ်ႉသျႃးၼၼ်ႉၶႃႈၼႃႇ မွတ်ႉသၵူဝ်ႇ မိူင်းလူင်ၶွင်ရတ်ႉသျႃးၼၼ်ႉ မိူဝ်ႈရတ်ႉသျႃးၶဝ်ႁဵတ်းဝၼ်းၶွပ်ႈၶူပ်ႇ 80 ပီ ၼႂ်းၵၢၼ်ဢွင်ႇပေႉ ယိူဝ်းရမၼ်းၼၼ်ႉၶႃႈၼႃႇၼေႃႈ ၵၢၼ်ဢွင်ႇပေႉ ၼႃႇသီႇယိူဝ်းရမၼ်းၼၼ်ႉ ၵမ်းၼၼ်ႉ ၶဝ်ႁဵတ်းပၢင်ပွႆးလူင် ယဝ်ႉၵေႃႈ ၽိတ်ႈမွၵ်ႇမႃးလၢႆလၢႆမိူင်းၶႃႈၼေႃႈ ၶဝ်ႈမႃးၶဝ်ႈႁူမ်ႈ။ ၵမ်းၼႆႉ ပေႃးဝႃႈ ၶႄႇၵေႃႈ ရတ်ႉသျႃးၽိတ်ႈမွၵ်ႇမႃး ၵဝ်းလီၼိူဝ်ၶဝ် ယဝ်ႉၵေႃႈ ႁူမ်ႈပႃးတင်းမၢၼ်ႈၼေႃႈ လၢဝ်းၼေႃႈ ဝႅတ်ႉၼၢမ်းၼႃႇ ၼႂ်းဢေးသျႃးၼႆႉ ပႃးၵႂႃႇလၢႆမိူင်း ၼႂ်းဢႃႇသီႇယၢၼ်ႇၼေႃႈၶႃႈ ၼႆႉပႃးၵႂႃႇလၢႆမိူင်း တီႈၵႂႃႇၶိုၼ်ႈႁွတ်ႈၼၼ်ႉ။ ၵမ်းၼႆႉ ၼႂ်းလၢႆမိူင်းၸိူဝ်းၼၼ်ႉၼႆႉ မိၼ်းဢွင်ႇလႅင်ႇၼႆႉ မီးတိုဝ်ႉတၢင်းလႆႈထူပ်းပူႇတိၼ်ႇ ယဝ်ႉၵေႃႈ မီးတိုဝ်ႉတၢင်းလႆႈထူပ်းသီႇၸိၼ်ႈၽိင်ႇ မိူင်းၶႄႇ။ ၵမ်းၼႆႉ မိၼ်းဢွင်ႇလႅင်ႇဝႃႈႁိုဝ်လႃႇၼႆ မၼ်းၵႂႃႇထူပ်းတီႈမိူင်းရတ်ႉသျႃးၼၼ်ႉ မိၼ်းဢွင်ႇလႅင်ႇလၢတ်ႈဝႃႈ ၶွပ်ႈၸႂ်ၼႃႇ တၢင်ႇထိုင်ၼိူဝ်မိူင်းၶႄႇ ဢဝ်ၵုင်ႇမုၼ်ၼိူဝ်မိူင်းၶႄႇတႄႉတႄႉ တီႈႁဵတ်းႁႂ်ႈ တီႈဢၼ်မိူင်းၶႄႇလႆႈၸွႆႈထႅမ်မႃး မိူင်းမၢၼ်ႈမႃး ပၢၼ်သိုပ်ႇပၢၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ မိၼ်းဢွင်ႇလႅင်ႇ ဢဝ်ၵႂၢမ်းလီၵႂၢမ်းဝၢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ် တၢင်ႇထိုင်ၼိူဝ်သီႇၸိၼ်ႈၽိင်ႇ။ ၵမ်းၼႆႉ သီႇၸိၼ်ႈၽိင်ႇၵေႃႈ ၶိုၼ်းလၢတ်ႈဝႃႈ ႁဝ်းတေၶတ်းၸႂ် ႁဵတ်းႁႂ်ႈဝၢၼ်ႈမိူင်းႁူမ်ႈတုမ်တူႉၼႆႉ ၶိုၼ်းယူႇမိူၼ်ၵဝ်ႇပၵ်းၵဝ်ႇ ပိူင်ၵဝ်ႇလႄႈ ပဵၼ်မိူင်းၵတ်းယဵၼ် တေၸွႆႈပၼ်ႁႂ်ႈထိုင်တီႈၼႆၶႃႈၼၼ်ႉၶႃႈၼေႃႈ။ ၶႄႇၵေႃႈလၢတ်ႈဝႃႈ တေၸုၵ်းယူႇၽၢႆႇမိူင်းမၢၼ်ႈၼၼ်ႉၶႃႈ။ မၼ်းလႆႈဝႃႈ ၸုၵ်းယူႇၽၢႆႇသိုၵ်းမၢၼ်ႈၵေႃႈ မၼ်းလၢတ်ႈဝႃႈ တေၸုၵ်းယူႇၽၢႆႇမိူင်းမၢၼ်ႈ သေၵေႃႈ ၼင်ႇႁိုဝ်ဝၢၼ်ႈမိူင်းတေၵတ်းယဵၼ်ၼၼ်ႉ တေၶတ်းၸႂ်ၵူႈၽၢႆႇၼေႃႈ တေငူပ်ႉငီႉၵူႈၽၢႆႇၼႆႉ။ ၶႄႇၶဝ် သီႇၸိၼ်ႈၽိင်ႇလႄႈ မိၼ်းဢွင်ႇလႅင်ႇၼႆႉ မႃးထူပ်းၺႃးၵၼ်ၼႃႇ တီႈမိူင်းလူင်မွတ်ႉသၵူဝ်ႇ မိူင်းလူင်ၶွင်ရတ်ႉသျႃးၼၼ်ႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၶႄႇၼၼ်ႉ ႁိုဝ်မႃးၵေႃႈ မၼ်းတိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်ဢႃႈ။ ပေႃးႁဝ်းမႃးတူၺ်းသိုၵ်းမၢၼ်ႈၼႆႉၵေႃႈ တႃႇတေလူမ်ႉလူင်းၵႂႃႇၼၼ်ႉ မၼ်း မိူဝ်ႈၸႃႉမၼ်းတႄႉ မၼ်းၸမ်ဢႃႈၶႃႈၼေႃႈ။ ၵူၺ်းၵႃႈဝႃႈ ဝၢႆးသေထီႇၼႆႉ လႆႈတိုၵ်းသိုပ်ႇတိုၵ်းယူႇၼႃႇ။ မိူဝ်ႈဝၢႆးသေၵဝ်ႈၵၢင်ႉလႄႈ ၶဝ်ၵိုတ်းၵႂႃႇပႅတ်ႈၼႂ်းမိူင်းတႆးႁေ ၵမ်းၼႆႉ သိုၵ်းတႆးႁဝ်းၶႃႈ ၵူႈၸုမ်းၸုမ်းၵေႃႈ ဢမ်ႇလႆႈတိုၵ်းတေႃႇသိုၵ်းမၢၼ်ႈၼႆၼႆႉ ပိူဝ်ႈလႆႈဢမ်ႇလႆႈတိုၵ်းတေႃႇသိုၵ်းမၢၼ်ႈၼၼ်ႉၼႆ PDF ၸိူဝ်းၼၼ်ႉၵေႃႈ ဢမ်ႇၸၢင်ႈၶဝ်ႈဢဝ်တီႈယူႇၼႂ်းပိုၼ်ႉတီႈၸိူဝ်းၼၼ်ႉၼႆၵေႃႈ လွင်ႈတိုၵ်းသိုၵ်းမၢၼ်ႈၼၼ်ႉ လူတ်းလူင်းၵႂႃႇတႄႉတႄႉၶႃႈ ၼႂ်းမိူင်းတႆးႁဝ်း။ ႁဵတ်းၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ ၶိုၼ်းမီးႁႅင်း ၶိုၼ်းဢဝ်ႁႅင်းသိုၵ်းတိုင်ႈၶဝ်ႈမႃးထႅင်ႈ တၢင်းမိူင်းယၢင်းလႅင် ဢဝ်ႁႅင်းသိုၵ်းၶိုၼ်းတိုင်ႈၵႂႃႇၸူးမိူင်းၶၢင်။ ဢၼ်ၼႆႉ လွၵ်းလၢႆးၶွင်သိုၵ်းမၢၼ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ၶိုၼ်းၶဝ်ႈထိုင်ၶိုၼ်း တၢင်းၽႃၵၢၼ်ႉဝႃႈ ၸိူင်ႉၼႆၶႃႈၼေႃႈ၊ တၢင်းဢေႇရႃႇဝတီႇတႆးၼႆႉၵေႃႈ ႁႅင်းသိုၵ်းၶဝ်ၶိုၼ်းၽိူမ်ႉၶိုၼ်းၼေႃႈ၊ ၶိုၼ်းၽိူမ်ႉသႂ်ႇထႅင်ႈၼမ်ဝႆႉ။ ၵေႃႈယဝ်ႉၵေႃႈ တၢင်းမိူင်းယၢင်းၽိူၵ်ႇၼႃႇ၊ မိူင်းယၢင်းၽိူၵ်ႇၼႆႉၵေႃႈ ႁႅင်းသိုၵ်းမၢၼ်ႈၼႆႉ ၽိူမ်ႉၶဝ်ႈမႃးထႅင်ႈၼႆ။ ပွင်ႇဝႃႈ ပေႃးဝႃႈ ၸုမ်းလႂ်ၸုမ်းၼိုင်ႈ ၵိုတ်းၵႂႃႇယဝ်ႉၼႆ မၼ်းမိူၼ်တင်းဝႃႈ ပဵၼ်ဢဵၼ်ႁႅင်းလူင်သိုၵ်းမၢၼ်ႈ ၽိူမ်ႉၶိုၼ်ႈမႃးထႅင်ႈ။ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉၶဝ် ဝၼ်းမိူဝ်ႈၼႆႉ ၶဝ်ယွမ်းၵိုတ်းၵႂႃႇတဵမ်တဵမ်ၼႃႇ ယွၼ်ႉပိူဝ်ႈသင်ၼႆ တႄႉတႄႉမၼ်းၼႆႉ ၵဝ်ႈၵၢင်ႉၼႆႉ မၼ်းၶႂ်ႈၵိုတ်းၶႃႈၼႃႇ၊ မၼ်းလိူဝ်လႆႈမိူင်းၶႄႇ မိူင်းၶႄႇပိၵ်ႉၵူႈၸိူဝ်ႉၵူႈလွင်ႈ ပိၵ်ႉပၢႆးမၢၵ်ႈမီး ပိၵ်ႉၵၢၼ်ၵႃႉၶၢႆ မိူၼ်ၸိူင်ႉၼင်ႇ ယႃႈၼႆႉ ၼမ်ႉမၼ်းၼႆႉ ဢၼ်တႃႇတေၸႂ်ႉတိုဝ်းၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉၼႆႉ ပေႃးဝႃႈပိၵ်ႉပႅတ်ႈယႃႈၼႆ ၵူၼ်းႁဝ်းမၢတ်ႇၸဵပ်း ၵူၼ်းႁဝ်းပဵၼ် ဢမ်ႇမီးယႃႈၵေႃႈယၢပ်ႇၼႃႇ။ ၵမ်းၼႆႉ ဢၼ်ပိၵ်ႉယႃႈ ပိၵ်ႉၼမ်ႉမၼ်း ပိၵ်ႉၵၢၼ်ၵႃႉတၢင်းၶၢႆၼႆႉ မၼ်းဢမ်ႇၸႂ်ႈၵွမ်ႈၵႃႈမၢၼ်ႈၵေႃႈပိၵ်ႉ၊ မၢၼ်ႈလႄႈၶႄႇၼႆႉ ယိပ်းမိုဝ်းၵၼ်ၼႆႉပိၵ်ႉ သၢၼ်မိုဝ်းၵၼ်ၼႆႉ သၢၼ်မိုဝ်းၵွင်ႉမိုဝ်းၵၼ်ၼႆႉ ပိၵ်ႉပႅတ်ႈယဝ်ႉ။ ၶႄႇၵေႃႈပိၵ်ႉတၢင်းတၢင်းၼိုင်ႈ မၢၼ်ႈၵေႃႈပိၵ်ႉတၢင်းတၢင်းၼိုင်ႈ ယွၼ်ႉပိူဝ်ႈသင်လႃႇၼႆ ၶႄႇၵေႃႈႁၼ်ဝႃႈ ပေႃးဝႃႈ ပိၵ်ႉပႅတ်ႈပၢႆးမၢၵ်ႈမီး မၢၼ်ႈၵေႃႈပိၵ်ႉတၢင်းတၢင်း ၶႄႇပိၵ်ႉတၢင်းတၢင်းၼႆ ၸၢဝ်းၶိူဝ်းၸိူဝ်းဢၼ်ၶႂ်ႈတဵၼ်ႈႁႂ်ႈလႆႈ ၶႂ်ႈတေႃႇသူႈသိုၵ်းမၢၼ်ႈၼၼ်ႉ မိူၼ်တင်းဝႃႈမတ်ႉဝႆႉတိၼ်ဝႆႉမိုဝ်းမၼ်းၼႃႇ ၼႃႇ။ တေႃႇႁႂ်ႈမၼ်းမီးၼမ်ႉၸႂ်ၶႂ်ႈတေႃႇသူႈတၢၼ်ႇႁိုဝ်ၵေႃႈ မၼ်းထုၵ်ႇမတ်ႉမိုဝ်းဝႆႉ မၼ်းထၢင်ႇႁၢင်ႈတေႃႇသူႈလႆႈတဵမ်ထူၼ်ႈ။ ႁဵတ်းၼႆသေလႄႈ ၵမ်းလိုၼ်းမႃး ၽၢႆႇၸုမ်းယိပ်းၵွင်ႈၸၢဝ်းၶိူဝ်းၵေႃႈ ႁၼ်ဝႃႈမၼ်းပေႉလႆႈယဝ်ႉ။ ယွၼ်ႉပိူဝ်ႈဝႃႈ ၶႄႇၵေႃႈတိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်ယဝ်ႉ။ ဢဝ်တိုဝ်ႉတၢင်းၶၢဝ်းယၢမ်းမၼ်း တီႈသိုၵ်းမၢၼ်ႈဢွၼ်ႇဢွၼ်ႇၼၼ်ႉသေလႄႈ ၶႂၢၵ်ႈဢဝ်ၼႃႈလိၼ်ၼႃႈတီႈသေ တေႃႇလွင်းၵၼ်တင်းသိုၵ်းမၢၼ်ႈ။ မိူဝ်ႈၶၢဝ်းယၢမ်းသိုၵ်းမၢၼ်ႈဢွၼ်ႇဢွၼ်ႇၼႆႉ ႁႂ်ႈႁဝ်းၵေႃႈလႆႈၼႃႈလိၼ်ၼႆ ႁဝ်းၵေႃႈဢမ်ႇၵႂႃႇတိုၵ်းသိုၵ်းမၢၼ်ႈၼေႃႈ၊ သိုၵ်းမၢၼ်ႈၵေႃႈဢမ်ႇၸၢင်ႈတိုၵ်းႁဝ်း ႁႂ်ႈပေႃးလႆႈၼႃႈလိၼ်ၵႂႃႇၼႆ ၸၢဝ်းၶိူဝ်းၶဝ်ၸိူဝ်းၼႆႉ ယုမ်ႇသဵၼ်ႈတၢင်းဢၼ်တီႈၶႄႇတမ်းဝၢင်းၼႆသေၵေႃႈ ႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ ၶိုၼ်းသိုပ်ႇမီးႁႅင်းၶိုၼ်းၶႃႈ။ တႄႇဝႃႈ ၵမ်းၼႆႉ ပေႃးႁဵတ်းၸိူင်ႉၼႆယဝ်ႉၼႆ မိူၼ်ၸိူင်ႉၼင်ႇ ၸုမ်းၸိူဝ်းၶႂ်ႈတိုၵ်းၸိူဝ်းၼၼ်ႉ ဝၼ်းတၢင်းၼႃႈမႃးၵေႃႈ ၶဝ်ၵေႃႈႁၼ်ဝႃႈ ဢေႃႈ ႁဝ်းတိုၵ်းၵႂႃႇတၢၼ်ႇႁိုဝ်ၵေႃႈ ၵမ်းလိုၼ်းမႃး ၶႄႇၵေႃႈၸႂ်ႉႁဝ်းၵိုတ်းယဝ်ႉၼႆ ၶဝ်ၵေႃႈတေဢမ်ႇပေႃးမီးၼမ်ႉၸႂ် ဢၼ်ၶႂ်ႈတိုၵ်းတႄႉတႄႉၼႆ။ ဢၼ်ၼႆႉ မၼ်းတုမ်ႉတိူဝ်ႉတေႃႇမိူင်းႁဝ်းၵႃႈႁိုဝ်ၼႆ။ ၸင်ႇဝႃႈ ပေႃးဝႃႈ လူင်ပွင်ၸိုင်ႈသိုၵ်းမၢၼ်ႈဢမ်ႇလူမ်ႉ မိူင်းႁဝ်းၶႃႈဢမ်ႇၵတ်းယဵၼ်ၼႆ မၼ်းပဵၼ်ၽွၼ်းလီတႃႇမိူင်းၶႄႇတဵမ်တဵမ်။ ယွၼ်ႉပိူဝ်ႈၼႆ မၼ်းၶႂ်ႈမႃးၶုတ်းထၢၼ်ႇႁႄႈထၢၼ်ႇႁိၼ် ၶုတ်းၼမ်ႉမၼ်း ၶႂ်ႈႁဵတ်းသင်ၵေႃႈယဝ်ႉ ၶုတ်းၶမ်းၵေႃႈယဝ်ႉ မႃးၵႃႉမႃးၶၢႆၵေႃႈယဝ်ႉ ဢမ်ႇမီးၽႂ်ၸၢင်ႈၵႂႃႇသၢၼ်ၶတ်းလႄႈ ႁႄႉႁၢမ်ႈမၼ်းလႆႈ။ ၸၢဝ်းၶိူဝ်းၵေႃႈ ဢမ်ႇတိုၼ်းႁတ်းတုမ်ႉတိူဝ်ႉတေႃႇ ဢၼ်ၵဵဝ်ႇၶွင်ႈၸွမ်းၶႄႇလႃးလႃး။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢမ်ႇႁတ်းၵႂႃႇမိပ်ႇၵႂႃႇငႅၼ်း မိူၼ်ၸိူင်ႉၼင်ႇ ပၢႆးမၢၵ်ႈမီးၶႄႇလႃးလႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ တေတဵၵ်းသိုဝ်ႉတဵၵ်းၶၢႆမိူင်းႁဝ်းၶႃႈၼေႃႈ။ ပေႃးၶၢႆဝႃႈ ႁဝ်းၶၢႆၵႃႈ ပေႃးသိုဝ်ႉႁဝ်းသိုဝ်ႉပေႃး ႁဵတ်းၼႆသေလႄႈ မိူင်းႁဝ်းၼႆႉ ဢမ်ႇၸၢင်ႈမီးတၢင်းလိူၵ်ႈၵေႃႈ ၵႃႈလႆႈပိုင်ႈဢိင်ၶႄႇတဵမ်တဵမ်ဢႃႈ ဢမ်ႇမီးတၢင်းလိူၵ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ်မိူင်းၶႄႇၼၼ်ႉ ႁဵတ်းႁႂ်ႈမိူင်းၶႄႇၶိုၼ်ႈယႂ်ႇတႄႉၸႂ်ႈယူႇ ၵူၺ်းၵႃႈ ႁဵတ်းႁႂ်ႈမိူင်းႁဝ်းၶႃႈ တူၵ်းတႅမ်ႇ ၵွတ်းၽၢၼ်။ သင်ၸိူဝ်ႉဝႃႈ မၼ်းတေဢၢၼ်းတေၸွႆႈၸၢဝ်းၶိူဝ်းၼႆၵေႃႈ ၸွႆႈၸၢဝ်းၶိူဝ်းတႄႉတႄႉ ယႃႇပေၸွႆႈသိုၵ်းမၢၼ်ႈ။ သင်ဝႃႈ မၼ်းဢၢၼ်းတေၸွႆႈသိုၵ်းမၢၼ်ႈတႄႉတႄႉၵေႃႈ ယႃႇပေၸွႆႈၸၢဝ်းၶိူဝ်း ႁႂ်ႈသိုၵ်းမၢၼ်ႈၼႆႉ ၽဵဝ်ႈပႅတ်ႈၸၢဝ်းၶိူဝ်းသဵင်ႈသဵင်ႈၼႆၵေႃႈ ၼႃႇ။ ၸင်ႇမၼ်းလႆႈၵပ်းလႆႈၶႃႈၼႃႇ မိူင်းၶႄႇၼႆႉ မၼ်းလႆႈၵပ်းလႆႈ။ ၸင်ႇလႆႈဝႃႈ မိူင်းဢၼ်ပဵၼ်မိူင်းမႁႃႇဢမ်းၼၢတ်ႈ လႆႈၸႂ်ၵူတ်ႉလိူဝ်ပိူၼ်ႈၼႆႉ ထီႉၼိုင်ႈၼႆႉ ပဵၼ်မိူင်းၶႄႇၵမ်းလဵဝ်ၶႃႈၼႃႇ။ ထီႉၼိုင်ႈၼႆႉပဵၼ် ၵမ်းၼႆႉ ပေႃးဝႃႈၶႄႇႁဵတ်းၸိူင်ႉၼႆၼႆ တႃႇမိူင်းႁဝ်းၶႃႈတေၶိုၼ်ႈယႂ်ႇၼၼ်ႉ ဢမ်ႇပဵၼ်လႆႈၼႃႇ။ တႃႇမိူင်းႁဝ်းၶႃႈတေၶိုၼ်ႈယႂ်ႇၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈသင်လႄႈ ႁဝ်းၶႃႈမႃးတူၺ်းၶႃႈ။ ၶႄႇၼႆႉ မၼ်းၶႂ်ႈႁႂ်ႈမၼ်းမီးၸုမ်းယိပ်းၵွင်ႈၵၢင်ႇ မၼ်းၼမ်ၶိုၼ်ႈ ၼမ်ၶိုၼ်ႈၶႃႈလူး။ ပေႃးၸုမ်းယိပ်းၵွင်ႈၵၢင်ႇၼမ်ၶိုၼ်ႈၼႆ ၶႄႇၼႆႉႁဵတ်းသင်ၶၢႆၶႃႈ။ ၶႄႇၼႆႉႁဵတ်းၶိူင်ႈၵွင်ႈၵၢင်ႇၼႆႉဢွၵ်ႇၶၢႆၶႃႈၼႃႇ။ ၶိူင်ႈၵွင်ႈၵၢင်ႇၼႆႉဢွၵ်ႇၶၢႆ ၸၢဝ်းၶိူဝ်းၼၼ်ႉ ယိုဝ်းၵၼ်ၵူႈဝၼ်းၼႃႇ မီးၸုမ်းလႂ်မေႃႁဵတ်းၶိူင်ႈၵွင်ႈၵၢင်ႇၼႃႇ။ တေႃႇႁႂ်ႈပေႃးပဵၼ်ဝႃႉၵေႃႈလီ တေႃႇႁႂ်ႈပေႃးပဵၼ်မိူင်းလႃးၵေႃႈလီ ဢမ်ႇဝႃႈၶဝ်မေႃႁဵတ်းၶိူင်ႈၵွင်ႈၵၢင်ႇဢွၵ်ႇၶၢႆမႃးၼၼ်ႉ မၼ်းပဵၼ်လၢဝ်းပၢၼ်ႇၶႄႇမႃးၵေႃႇတင်ႈၵႂႃႇ မႃးတင်ႈဝႆႉၼႂ်းပိုၼ်ႉတီႈမိူင်းလႃး မႃးတင်ႈဝႆႉတီႈၼႂ်းပၢင်သၢင်းၼႃႇ။ ၶဝ်ၸိူဝ်းၼႆႉ ၶိုၼ်းဢဝ်ဢွၵ်ႇၶၢႆၼႃႇ။ ပိူၼ်ႈဢမ်ႇႁူႉလႆႈပဵၼ်ဝႃႉႁဵတ်းဢွၵ်ႇ မၼ်းဢမ်ႇၸႂ်ႈဝႃႉႁဵတ်းဢွၵ်ႇၼႃႇ။ ဝႃႉလႆႈပဵၼ်ၵူၼ်းၵေႃႉႁဵတ်းၼၼ်ႉၼႃႇ။ ၵူၺ်းၵႃႈဝႃႈ ၶိူင်ႈလၢၵ်ႈ ၶိူင်ႈမႆႉတၢင်းတိုဝ်း ၶိူင်ႈၸႂ်ႉ ၵူႈၸိူဝ်ႉၵူႈလွင်ႈၼႆႉ ႁူင်းၵၢၼ်ႁူင်းငၢၼ်းမၼ်းၼႆႉ မၼ်းပဵၼ်ၸဝ်ႈၶွင် မၼ်းပဵၼ်ၶႄႇၵမ်းလဵဝ်ဢႃႈ။ ယႃႇဝႃႈ ၵမ်းၼႆႉၶိုၼ်းဢဝ် ပေႃးဝႃႈၸုမ်းယိပ်းၵွင်ႈၵၢင်ႇၼမ်မႃး ၼမ်မႃးၼႆ ပေႃးၵူၼ်းၼိုင်ႈၵေႃႉ မီးၵွင်ႈၼိုင်ႈလဝ်ႈဢႃႈ မီးၵူၼ်းၼိုင်ႈပၢၵ်ႇၵေႃႈ ၶၢႆလႆႈၵွင်ႈပၢၵ်ႇလဝ်ႈ။ ၵွင်ႈၼၼ်ႉၶၢႆပွၵ်ႈၼႆ မၼ်းယိပ်းၵႂႃႇပဵၼ် 50-60 ပီဝႃႈၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢႆပၼ်လဝ်ႈဢႃႈၼႆ မၼ်းမၢၵ်ႇမၼ်းမီး မၼ်းတေလႆႈမႃးလႅၼ်ႈသိုဝ်ႉတႄႉ။ ၸင်ႇဝႃႈ မိူင်းၶႄႇၶဝ်ၼႆႉ ၶူဝ်းၶွင်ႁဝ်းၶဝ်တဵၵ်းၼႃႇ ဢၼ်ႁဝ်းမေႃႁဵတ်းဢွၵ်ႇႁင်းၵူၺ်းႁဝ်းၼၼ်ႉ တဵၵ်းႁႂ်ႈၵႃႈၶၼ်မၼ်းထုၵ်ႇ။ ယွၼ်ႉပိူဝ်ႈႁဝ်းဢမ်ႇၸၢင်ႈလိူၵ်ႈၵႂႃႇၶၢႆမိူင်းလႂ်ၼႃႇ။ ဢဝ်မိူင်း ႁဝ်းမႃးၸူးမိူင်းထႆး ထႆးၵေႃႈဢမ်ႇႁပ်ႉသိုဝ်ႉႁဝ်းၼႃႇ။ သိုဝ်ႉၵေႃႈသိုဝ်ႉဢိတ်းဢိတ်းဢွတ်းဢွတ်းၵူၺ်း တေႃႇပီၼႆႉ ထႆးၼႆႉၼႃႇ သိုဝ်ႉဢေႇၼႃႇ။ ၶဝ်ႈၶႄႇၸိူဝ်းၼႆႉ ၽၵ်းမီႇၸိူဝ်းၼႆႉၵေႃႈ သိုဝ်ႉၵမ်းဢေႇၵူၺ်း။ မၼ်းဢေႇႁႅင်းၼႃႇ ပေႃးမႃးတႅၵ်ႈၵၼ် ၵႂႃႇၸူးၶႄႇၶဝ်ၼေႃႈ။ ၵမ်းၼႆႉ တေၵႂႃႇၶၢႆၵႂႃႇၸူးဢိၼ်ႇတိယႃႇၵေႃႈ ဢိၼ်ႇတိယႃႇၵေႃႈ ပဵၼ်မိူင်းပေႃးမၢၵ်ႈမီးတႄႉတႄႉၼႃႇ။ မိူင်းဢိၼ်ႇတိယႃႇၵေႃႈ မိူင်းၼႆႉမိူင်းယႂ်ႇဢႃႈ။ မိူင်းဢိၼ်ႇတိယႃႇ မႃးႁပ်ႉသိုဝ်ႉတၢင်ႇမိူင်းၶဝ်မႃးၼမ်ၼႃႇ။ မိူင်းႁဝ်းၶႃႈၵေႃႈ ဢမ်ႇပေႃးမီးၼမ်တႄႉတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ႁဝ်းဢမ်ႇမီးတၢင်းလိူၵ်ႈ တႃႇတေၵႃႉၶၢႆတေႃႇယူးရူပ်ႉလႆႈၼေႃႈ။ ႁဝ်းဢမ်ႇမီးတၢင်းလိူၵ်ႈ တႃႇတေၵႃႉၶၢႆတေႃႇၵျပၢၼ်ႇၶဝ် ၵဝ်းလီတႂ်ႈၶဝ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မိူင်းၶူဝ်းၶွင်မိူင်းႁဝ်းၼႆႉ ၵႃႈၶၼ်မၼ်းထုၵ်ႇ မၼ်းပေႃးႁႅင်းၼႃႇလႃႈၼႆႉ ၵူၼ်းမိူင်းႁဝ်းၶႃႈၵေႃႈ တူၵ်းၵိၼ်းတႄႉတႄႉၶႃႈၼေႃႈ။ တွင်းဝႃႈ ပေႃးၼိုင်ႈမီးၸုမ်းယိပ်းၵွင်ႈၵၢင်ႇၼမ်ၼႆ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၼႆ ၵမ်ႈၼမ်ၼမ်ၼႆႉ မၼ်းႁဵတ်းႁႆႈ ဢမ်ႇႁဵတ်းၼႃးၼႃႇ။ ၵူၺ်းၵႃႈ သမ်ႉလူဝ်ႇၵိၼ်ၶဝ်ႈၵူႈၵေႃႉၶႃႈၼႃႇ ၼႃႇ။ ဢမ်ႇႁဵတ်းႁႆႈ ဢမ်ႇမီးႁႆႈ ဢမ်ႇမီးၼႃးၼႆ သမ်ႉလူဝ်ႇၵိၼ်ၶဝ်ႈၼႂ်းဝၼ်းသၢမ်တႃႇၼႃႇ။ ၵမ်းၼႆႉ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ၵႂႃႇၶၢႆ ဢဝ်ၶူဝ်းၶွၼ်ႇၼမ်ႉလိၼ်ႁိၼ်ၽႃၵႂႃႇၶၢႆ ဢဝ်ၶွၼ်ႇဝူဝ်းၶွၼ်ႇၵႂၢႆးႁဝ်း ဢဝ်ၶွၼ်ႇႁႆႈၶွၼ်ႇၼႃးႁဝ်းၼႆႉ ဢဝ်မႃးၸိူဝ်းၼၼ်ႉၼႆႉၵေႃႈ မႃးလဵင်ႉတပ်ႉသိုၵ်းၽၢႆႇတပ်ႉသိုၵ်းမၼ်းၼႃႇ မႃးလဵင်ႉလုၵ်ႈၼွင်ႉတပႄးၽၢႆႇလုၵ်ႈၼွင်ႉတပႄးမၼ်း။ ၵမ်းၼႆႉ ငိုၼ်းတီႈၶဝ်ၶၢႆလႆႈ မိူၼ်ၸိူင်ႉၼင်ႇ ၶၢႆၶူဝ်းၶွင်တႂ်ႈလိၼ်ႁဝ်း မႃးထၢၼ်ႇႁႄႈထၢၼ်ႇႁိၼ်ပႃႇမႆႉၶႃႈၼေႃႈ ၸိူဝ်းၼႆႉ ဢဝ်ၵႂႃႇသိုဝ်ႉၵွင်ႈ။ ၵမ်းၼႆႉ ၶွၼ်ႇဝူဝ်းၶွၼ်ႇၵႂၢႆး ၶွၼ်ႇႁႆႈၶွၼ်ႇၼႃး ၶွၼ်ႇၵူၼ်းၼၼ်ႉၵူၼ်းမိူင်းႁဝ်းသမ်ႉ ဢဝ်မႃးလဵင်ႉသိုၵ်း။ ၼိုင်ႈသိုၵ်းႁဝ်းၼမ်တႄႉတႄႉၵေႃႈ ၵူၼ်းမိူင်းၵေႃႈ လူဝ်ႇလႆႈလဵင်ႉၼမ်တႄႉတႄႉၼႃႇ။ ၼိုင်ႈၸုမ်းမၼ်းၼမ်မႃးၵေႃႈ ၵူၼ်းႁဝ်းၵေႃႈ လူဝ်ႇၵႂႃႇ ဢၼ်လူဝ်ႇၶိုၼ်ႈၵႂႃႇယိပ်းၵွင်ႈၼၼ်ႉၵေႃႈ လူဝ်ႇၼမ်ၶိုၼ်ႈတႄႉတႄႉၼႃႇ။ ၼိုင်ႈၶိူဝ်းၼႆႉ ၵႂႃႇယိပ်းၵွင်ႈၼႆႉ မိူဝ်ႈလဵဝ်ၼႆႉ ဢမ်ႇတႅမ်ႇၵႂႃႇ 3000 ၵေႃႉၼႃႇ တီႈသုတ်းမၼ်းၼႆႉ တေႃႇၼိုင်ႈၶိူဝ်းၼႃႇ။ ဢၼ်ၸုမ်းယိပ်းၵွင်ႈၵၢင်ႇၼႆႉ ဢမ်ႇတႅမ်ႇၵႂႃႇ 3000 ၵေႃႉ တေႃႇၼိုင်ႈၶိူဝ်း။ ၵမ်းၼႆႉ 3000 ၵေႃႉၼႆႉ လူဝ်ႇမီးၵွင်ႈ 3000 လဝ်းဢႃႉၼႃႇ။ ၵွင်ႈဢႃႇၵႃႉ ၼိုင်ႈၵေႃႉၼိုင်ႈလဝ်းဢႃႉ တီႈမၼ်း ပႆႇၼပ်ႉပႃးမၢၵ်ႇမၼ်းထႅင်ႈ ပႆႇၼပ်ႉပႃးမၢၵ်ႇမျွၵ်ႈမၼ်းထႅင်ႈ ပႆႇၼပ်ႉပႃးတရူၼ်းထႅင်ႈ ပႆႇၼပ်ႉပႃး RPG တင်းသဵင်ႈၼႆႉ တီႈလႆႈလႅၼ်ႈမႃးတၢင်းၶႄႇၼႆႉ ပဵၼ်သုၼ်ႇယႂ်ႇၶႃႈ။ ၸွင်ႇလႆႈဝႃႈ မၼ်းဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းၶိုၼ်ႈမႃးၼႆႉ ၶႄႇၼႆႉ မၼ်းႁဵတ်းပၼ်ႁဝ်း မိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ႁဝ်းမီးယႃႈၶႃႈယိူဝ်ႈၼေႃႈ၊ ယႃႈၶႃႈယိူဝ်ႈ ယႃႈသိတ်ႇယိူဝ်ႈသိတ်ႇယႃႈၼႃႇ၊ ပေႃးႁဝ်းသိတ်ႇၵႂႃႇယဝ်ႉၼႆ မၼ်းၵေႃႈတၢႆႁႅင်ႈဢႃႈ။ ၵမ်းၼႆႉ ၼႂ်းၸိူဝ်ႉယႃႈၶႃႈယိူဝ်ႈ ယႃႈၶႃႈယႃႈၼၼ်ႉၵေႃႈ ပိူၼ်ႈ မၼ်းၶိုၼ်းဢဝ်ၸိူဝ်ႉယႃႈၶႃႈယိူဝ်ႈ ယႃႈၶႃႈယႃႈၼၼ်ႉ ၶိုၼ်းမႃးႁဵတ်းႁႂ်ႈၵဝ်ၼႃႇ ယႃႈၼၼ်ႉၼႃႇ။ ၵမ်းၼႆႉ ပေႃးဝႃႈပီၼႆႉႁဝ်းသိတ်ႇၵႂႃႇယဝ်ႉၼႆ ပီၼႃႈႁဝ်းဢမ်ႇသိတ်ႇၼႆ ႁူၵ်းၼႆႉႁိုၼ်ႁႅင်းၼႃႇ ၵမ်းၼႆႉၼႃႇ။ ၵေႃႈၵႃႈလႆႈၵႂႃႇသိုဝ်ႉယႃႈၶႃႈယိူဝ်ႈၶႃႈယႃႈမၼ်းမႃးတႄႉတႄႉၼႃႇ။ မႃးသိတ်ႇတႄႉတႄႉၵေႃႈ ႁူၵ်းၼၼ်ႉၼမ်ၶိုၼ်ႈတႄႉတႄႉၼႃႇ။ မၼ်းသိတ်ႇမၼ်းတၢႆၵႂႃႇပီလႂ်ပီၼၼ်ႉၵူၺ်း။ ၵူၺ်းၵႃႈဝႃႈ ပီတီႈႁဝ်းဢမ်ႇလႆႈသိတ်ႇၼၼ်ႉ မီးဢဝ်ၵေႃႈမၼ်း ပွင်ႇဝႃႈဢၼ်ၼႆႉ ဢၼ်မၼ်းၶႂ်ႈၵႂႃႇလၢႆးလဵဝ်ၼႆႉ ဢဝ်ယႃႈၶႃႈယိူဝ်ႈ ၶိုၼ်းၵႂႃႇႁဵတ်းၸိူဝ်ႉမၼ်း တႃႇတေၶိုၼ်းၶႃႈယိူဝ်ႈၼၼ်ႉၶိုၼ်းၼိုင်ႈၵေႃႈ မၼ်းၵေႃႈတေႃႇၼင်ႇၼၼ် ဢဝ်ၵူၼ်းၸိူဝ်းၼႆႉ တဵၵ်းႁႂ်ႈၶဝ်ၽၢၼ် ႁႂ်ႈၶဝ်ၵိၼ်း ႁႂ်ႈၶဝ်ၵွတ်ႇ ႁႂ်ႈၶဝ်တိုၵ်း။ ပေႃးၶဝ်ၵွတ်ႇ ၶဝ်တိုၵ်း ၶဝ်ၽၢၼ်ယဝ်ႉၼႆ မီးတၢင်းလိူၵ်ႈ ပိူၼ်ႈပေႉၵိၼ်ႁဝ်းၼႆ ၶိူဝ်းႁဝ်းၼႆ ႁဝ်းလူဝ်ႇလုၵ်ႉၶိုၼ်ႈမႃးႁဵတ်းသိုၵ်းၵၼ်ၼႃႇ။ လူဝ်ႇဢဝ်တဵၵ်းႁႂ်ႈၵူၼ်းႁဝ်းၼႆႉ ဢွၼ်ၵၼ်ၶိုၼ်ႈႁဵတ်းသိုၵ်းၼမ်ၼမ် ဢွၼ်ၵၼ်ဢဝ်သိုဝ်ႉၵွင်ႈမၼ်းမႃးၼမ်ၼမ်။ ပေႃးသိုဝ်ႉၵွင်ႈမၼ်းမႃးၼမ်ၼမ်ယဝ်ႉၼႆ ၵူၼ်းၼိုင်ႈၵေႃႉ ၵႂႃႇဢဝ်မႃးၵူၼ်း 1000 လဵင်ႉတႄႉလဵင်ႉဝႆႉၼိုင်ႈၵေႃႉၵူၺ်း။ ၵူၺ်းၵႃႈ ၵူၼ်းၼိုင်ႈၵေႃႉၼၼ်ႉ မၼ်းမီးဢဝ်ၼႃႇ မီးၸၼ်ႉဢဝ် ၵႂႃႇၺွပ်းၵူၼ်းမိူင်းမႃးၼႆ ႁူဝ်ႁဵင်မၼ်းဢႃႈ။ လုၵ်ႉတီႈ 1000 ပဵၼ်ၵႂႃႇ 2000၊ လုၵ်ႉတီႈ 2000 ပဵၼ်ၵႂႃႇ 3000 ၼႆႉ ဢဝ်မႃးႁဵတ်းၵႂႃႇႁဵတ်းမႃး ပဵၼ်ႁူဝ်မိုၼ်ႇမၼ်းဢေႃႈၶႃႈၼႃႇ။ ပေႃးႁူဝ်မိုၼ်ႇမၼ်းၵေႃႈ ပွင်ႇဝႃႈ ပေႃးၼိုင်ႈၸုမ်းမီး 10000 ၵေႃႈ မီးႁႃႈၸုမ်းမီး 50000 ႁဝ်းၼႃႇ တူဝ်တႅၵ်ႈမၼ်း ၵွင်ႈၵၢင်ႇၼၼ်ႉ မၼ်းၶၢႆၵႂႃႇ 50000 လဝ်းဢႃႈ။ ၵမ်းၼႆႉ ၵူႈၵေႃႉၼႃႇ မီးၵွင်ႈမူတ်းဢႃႈ မေႃႁဵတ်းမၢၵ်ႇႁႂ်ႈၵေႃႉၶႃႈၼႃႇ။ ၵွင်ႈၼႆႉ မီးၼႂ်းမိုဝ်းမူတ်းဢႃႈ မေႃႁဵတ်းမၢၵ်ႇမၼ်းၶႃႈ။ တေလႆႈၵႂႃႇႁႃမၢၵ်ႇမၼ်း တေလႆႈမႃး။ တေလႆႈၵဵပ်းဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃၼႆႉ ၶၢႆပေႃးၶၢႆပေႉၵေႃႈ လႆႈသိုဝ်ႉမၢၵ်ႇၵွင်ႈမႃး သိုဝ်ႉမၢၵ်ႇၵွင်ႈမႃး မႃးၸုမ်းယိပ်းၵွင်ႈၵၢင်ႇမၼ်းၼမ်မႃးၼႆ လွင်ႈၽွမ်ႉၵၼ်ၵေႃႈဢမ်ႇမီး လွင်ႈၸင်းပႅင်းၵၼ်ၵေႃႈၼမ်မႃးၼႆ ၸုမ်းလႂ် ၸုမ်းၼိုင်ႈလႄႈၸုမ်းၼိုင်ႈမၢင်ႇၵၼ် ပေႃးၸုမ်းလႂ်ဢူၼ်ႈဢွၼ်ႇ လႅၼ်ႈၵႂႃႇႁႃၶႄႇ ပေႃးမၼ်းၶိုၼ်းၵႅၼ်ႇၶႅင်မႃး ၶိုၼ်းမႃးမၢင်ႇ ၸုမ်းမၼ်းမီးႁႅင်း ၸုမ်းမီးႁႅင်းၶိုၼ်းဢူၼ်ႈဢွၼ်ႇ ၶိုၼ်းလႅၼ်ႈႁႃၶႄႇ လၢႆးလႂ်ၵေႃႈ ၶိုၼ်းပၼ်ႇတူင်ႇၶဝ်ႈႁႃၶႄႇလႆႈလႄႈ မၼ်းမီးတၢင်းလိူၵ်ႈမၼ်းၼႃႇ မၼ်းမီးတၢင်းလိူၵ်ႈမၼ်း။ မၼ်းမိူၼ်ၸိူင်ႉၼင်ႇ ၶႄႇလဵင်ႉၵူၼ်းမိူင်းႁဝ်းဝႆႉၼႆႉ ၶႄႇၸွႆႈထႅမ်ၵူၼ်းမိူင်းႁဝ်းဝႆႉၼႆႉ မၼ်းမိူၼ်ၸိူင်ႉၼင်ႇ ႁဝ်းလဵင်ႉပႃ ပေႃးႁဝ်းလူဝ်ႇဢဝ်ၵိၼ်မိူဝ်ႈလႂ် ႁဝ်းႁႅတ်းၼမ်ႁႅတ်းမိူဝ်ႈၼၼ်ႉၼႃႇ တၢႆတင်းမေးတၢႆတင်းလုၵ်ႈၶႃႈ။ ၵမ်းၼႆႉ ႁဝ်းလႆႈၶိုၼ်းဢဝ်ၸိူဝ်ႉၸိူဝ်ႉမႃးပွႆႇမႂ်ႇ ပွႆႇၼမ်ႉသၢင်ႈၶဝ်ႈမႃးမႂ်ႇ ပေႃးမၼ်းတူဝ်ယႂ်ႇ ႁဝ်းၶိုၼ်းႁႅတ်း ဢၼ်ၶႄႇႁဵတ်းပၼ်မိူင်းႁူမ်ႈတုမ်တူဝ်ၶႃႈၼႆႉ မၼ်းလၢႆးဢၼ်ၵူၼ်းလဵင်ႉပႃၼႂ်းၼွင်ၼႆႉၶႃႈၼႃႇ ၶၢင်ႇပႅတ်ႈၼမ်ႉမၼ်းၼႃႇ။ ၵမ်းၼႆႉ ပေႃးၶႂ်ႈပႃမၼ်းၸဵဝ်းတူဝ်ယႂ်ႇၵေႃႈ သႂ်ႇဢႃႁၢၼ်မၼ်းပၼ်ၼမ်ဢိတ်းၼၼ်ႉၵေႃႈ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းပွင်ႇၸႂ်ဝႃႈ လွၵ်းလၢႆးလဵၼ်ႈၵၢၼ်မိူင်းၶွင်ဢမေႇရိၵၢၼ်ႇၶဝ်ၵေႃႈလီ ဢၼ်ၶဝ်လဵၼ်ႈၵၼ်ယူႇၼၼ်ႉၼႆႉ တီႈတႄႉမၼ်းတႄႉ ၶဝ်ရတ်ႉသျႃးၼႆႉ ၶဝ်ၶႂ်ႈတိုၵ်းၵၼ်ယူႇသေတႃႉ မၼ်းဢမ်ႇၸၢင်ႈတိုၵ်း ယွၼ်ႉပိူဝ်ႈတင်းသွင်ၽၢႆႇၼႆႉ ၵွင်ႉႁႅၼ်မၼ်းပဵင်းၵၼ် ဢမ်ႇပဵင်းၵၼ်ၵေႃႈ ဢမ်ႇပေႃးၵႂႃႇၵၼ်ၼမ်။ ပေႃးဝႃႈဢမေႇရိၵၢၼ်ႇမၢင်ႇရတ်ႉသျႃးၼႆႉ ရတ်ႉသျႃးၶိုၼ်းမၢင်ႇၶိုၼ်းဢမေႇရိၵၢၼ်ႇၼႆႉ တင်းသွင်မိူင်းၼႆႉ ၵူၼ်ႇပင်းၵႂႃႇ ယွၼ်ႉပိူဝ်ႈမၼ်းပဵၼ်ၼိဝ်းၶလီးယႃးတင်းသွင်မိူင်း မီးၼိဝ်းၶလီးယႃးတင်းသွင်မိူင်း။ မိူၼ်ၸိူင်ႉၼၼ်လႄႈ မိူင်းယႂ်ႇမိူင်းယႂ်ႇ ပေႃးၶဝ်တေတိုၵ်းၵၼ်ၼႆ ၶဝ်ၶိုၼ်းဢုပ်ႇၵၼ်လႆႈၶိုၼ်းတိၵ်းတိၵ်း။ မၼ်းမိူၼ်ၵူၼ်းၶိူဝ်းလဵၵ်ႉႁေ ၸုမ်းၼိုင်ႈလႄႈၸုမ်းၼိုင်ႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈ မၢင်ႇၵၼ်ၼႆႉ ဢမ်ႇယႂ်ႇပေႃး မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၼႆႉ ပၢင်တိုၵ်းလူင်ၵမ်ႇၽႃႇလုမ်ႈၾႃႉ ပွၵ်ႈၵမ်းၼိုင်ႈၵေႃႈ ႁဝ်းပႆႇလႆႈၵတ်းယဵၼ်၊ ထိုင်မႃးပွၵ်ႈၵမ်းသွင်ၵေႃႈ ႁဝ်းပႆႇလႆႈၵတ်းယဵၼ်၊ မိူဝ်ႈလဵဝ်ၼႆႉ ပွၵ်ႈၵမ်းသၢမ် ပေႃးလႆႈၵိူတ်ႇၶိုၼ်ႈၵေႃႈ ပႆႇၸၢင်ႈၵတ်းယဵၼ် ၸႂ်ႈမႃးႁႃႉ။ ယွၼ်ႉပိူဝ်ႈႁႃႉၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ ပိူၼ်ႈဢဝ်ႁဝ်းပဵၼ်တူဝ်ယိူဝ်ႇ။ ပေႃးမိူင်းယႂ်ႇတေႃႇမိူင်းယႂ်ႇ ပေႃးၶဝ်မၢင်ႇၵၼ်ၼႆ ၶဝ်သုမ်းၼမ်ၼႃႇ ၶဝ်လူဝ်ႇသုမ်းတင်းသွင်ၽၢႆႇၶဝ်လႄႈၼႃႇ။ ပေႃးၶဝ်မၢင်ႇၵၼ်ၼႆ ၶဝ်ဢဝ်မိူင်းဢွၼ်ႇမိူင်းဢိတ်း ၶိူဝ်းဢွၼ်ႇၶိူဝ်းဢိတ်းၼၼ်ႉ ပဵၼ်တူဝ်တႅၼ်းႁႂ်ႈၶဝ် တူဝ်တႅၼ်းမၢင်ႇၵၼ် တင်းသွင်ၽၢႆႇလႆႈၽွၼ်းလီၶႃႈၼႃႇ။ မႁႃႇဢမ်းၼၢတ်ႈၼႆႉ ႁႂ်ႈၶဝ်ယိုဝ်းၵၼ်ၼႃႇ ၶဝ်ဢမ်ႇလႆႈယိုဝ်းၵၼ်။ ၶႄႇလႄႈရတ်ႉသျႃးၵေႃႈ ၶဝ်ၵေႃႈတိုၼ်းယိုဝ်းၵၼ်ၼႃႇ၊ ၶႄႇလႄႈဢမေႇရိၵၢၼ်ႇၵေႃႈတိုၼ်းယိုဝ်းၵၼ်။ ၵမ်းၼႆႉ ရတ်ႉသျႃးလႄႈဢမေႇရိၵၢၼ်ႇၵေႃႈတိုၼ်းယိုဝ်းၵၼ် ယွၼ်ႉပိူဝ်ႈၶဝ်ၸိူဝ်းၼၼ်ႉၼႃႇ မၼ်းပဵၼ်တူဝ်ၵမ်ၼူတ်ႇ တူဝ်ဝၢင်းၽႅၼ် ၶူင်းသၢင်ႈၵၢၼ်မိူင်းလုမ်ႈၾႃႉတီႈၼႆႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတေႁၼ်ဝႃႈ မိူင်းယႂ်ႇတေမၢင်ႇၵၼ်ၼႆ မိူင်းလဵၵ်ႉၼႆႉ မၢင်ႇၵၼ်မိူဝ်ႈၸမ်တေသဵင်ႈယဝ်ႉၼႃႇ။ ပေႃးမၼ်းၶႂ်ႈမိူင်းယႂ်ႇၼၼ်ႉဢူၼ်ႈဢွၼ်ႇ မၼ်းတေမိူင်းလဵၵ်ႉၼၼ်ႉၵႂႃႇမၢင်ႇမိူင်းယႂ်ႇၵူၺ်း။ ၵမ်းလိုၼ်းသုတ်းမႃး မၼ်းၵေႃႈယဝ်ႉလူၺ်ႈလွင်ႈၵၢၼ်ဢုပ်ႇဢူဝ်းၵၼ်ၶိုၼ်းၵူၺ်းၼႃႇ။ ပေႃးမၼ်းဢူၼ်ႈဢွၼ်ႇလူင်းယဝ်ႉၼႆ မၼ်းတေၶိုၼ်းဢုပ်ႇၵၼ်ၶိုၼ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈၵေႃႈ လူဝ်ႇႁူႉၶိုတ်းတၼ်းငဝ်းလၢႆးၵၢၼ်မိူင်း ပိူၼ်ႈလဵၼ်ႈၵၼ်သေလႄႈ ၶွတ်ႇလိူတ်ႈဢွမ်ႇလွမ်ႈ ၽွမ်ႉသဵင်ပဵင်းပၢၵ်ႇၵၼ် တေႃႇသူႈ ပဝ်ႉမၢႆၶွင်ႁဝ်းၼႆႉ တေႃႇႁႂ်ႈၶႄႇၸွႆႈၽႂ်ၵေႃႈၸွႆႈ။ ဢၼ်ႁဝ်းလူဝ်ႇႁူမ်ႈၵၼ်ၼႆႉ ႁဝ်းလူဝ်ႇႁူမ်ႈၵၼ်ၼႂ်းမၢင်ႇသိုၵ်းမၢၼ်ႈၸုမ်းလဵဝ်ၵူၺ်းၼႆ။ ပေႃးဝႃႈမၢင်ႇသိုၵ်းမၢၼ်ႈၵူၼ်ႇပင်းလႆႈယဝ်ႉ ၵူႈၸၢဝ်းၶိူဝ်းၸင်ႇၵွႆႈၶိုၼ်းမႃးဢုပ်ႇၵၼ်ၼႆတႄႉၵေႃႈ မၼ်းၵေႃႈတေၸၢင်ႈၵတ်းယဵၼ်ယူႇၼႆ။ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်ၼႆ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢဝ်ငဝ်းလၢႆးၼွၵ်ႈမိူင်း မႃးတႅၵ်ႈၼိူင်းပႃးၼႂ်းမိူင်းႁဝ်းၶႃႈၼႆ ယုမ်ႇယမ်ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေပွင်ႇၸႂ်ၶဝ်ႈၸႂ်ၵၼ်ယူႇၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။